မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ ၵေႃႈတေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ သိုၵ်းၵူဝ်းၵၢင်ႉ လိုပ်ႈလမ်းသိုၵ်းတႆး SSPP တီႈဝဵင်းၼမ်ႉတူႈလႄႈ လႃႈသဵဝ်ႈ ထႅင်ႈမၢင်ပိုၼ်ႉတီႈ ဢၼ်ဝႃႈၼၼ်ႉၶႃႈဢေႃႈ။ ဝၢႆးသေ သိုၵ်းၵူဝ်းၵၢင်ႉ MNDAA လႆႈတႄႇမီးလွင်ႈၶဵင်ႈၶႅင်ၵၼ်သိုၵ်းတေႃႇၵၼ် တင်းတပ်ႉသိုၵ်းၸိုင်ႈတႆး SSPP ၼႂ်းၸႄႈဝဵင်းသီႇပေႃႉယဝ်ႉ သိုၵ်းၵူဝ်းၵၢင်ႉ ဢဝ်ဢဵၼ်ႁႅင်းၶဝ်ႈမိပ်ႇတဵၵ်း ၸႂ်ႉႁႂ်ႈသိုၵ်းတႆး SSPP ဢၼ်တူင်ႉၼိုင်ပၵ်းဝႆႉၼႂ်းပိုၼ်ႉတီႈ ၼႃးသၢႆး ၸႄႈဝဵင်းၼမ်ႉတူႈ ထွႆသိုၵ်းဢွၵ်ႇၵႂႃႇ ႁႂ်ႈပူၼ်ႉသႅင်ႇၵႅဝ်ႈလႄႈ ၼႂ်းၸႄႈဝဵင်းလႃႈသဵဝ်ႈလႄႈ ထႅင်ႈလၢႆတီႈၼႆ လႅင်ႈၶၢဝ်ႇၼႃႈသိုၵ်း SSPP လၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇၼႃႈသိုၵ်း SSPP ၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ ဝၼ်းထီႉ 28 လိူၼ်ဢေႇပရႄႇၼႆႉ တပ်ႉၼႃးသၢႆး ဢၼ်ၸဝ်ႈမႆႉၶဵဝ် ၸိုဝ်ႈလဵၼ်ႈ ဢွၼ်ႁူဝ်ၵုမ်းၵမ်ဝႆႉၼႆႉ လႆႈထုၵ်ႇၺႃးသိုၵ်းၵူဝ်းၵၢင်ႉ MNDAA ၶဝ် ဢဝ်ႁႅင်းသိုၵ်းမိပ်ႇလႄႈ လႆႈထွႆတပ်ႉဢွၵ်ႇယဝ်ႉ။ သၢႆသိုၵ်းႁဝ်း လုၵ်ႉတီႈတၢင်းၼႃးသၢႆး ထွႆဢွၵ်ႇမႃး တၢင်းၶူဝ်ၼၢင်းၾႃႉၼၼ်ႉဢေႃႈ။ ယဝ်ႉၵေႃႈ ဝၢႆးသေသိုၵ်းၵူဝ်းၵၢင်ႉၶဝ် ႁေႃႈလုပ်ႈၵူၼ်းသိုၵ်းႁဝ်းၶႃႈဢွၵ်ႇမႃးယဝ်ႉ ၶဝ်ဢဝ်သိုၵ်းၶဝ်ၵၢပ်ႈလမ်းမႃးၸွမ်းတၢင်းလင်ၵူၼ်းႁဝ်းၶႃႈတိၵ်းတိၵ်း ဢမ်ႇပၼ်ၶၢတ်ႇသၢႆတႃၶဝ်ၼႆၶႃႈ။ ပေႃးၵူၼ်းႁဝ်းၶႃႈၵိုတ်းၼႆ ၶဝ်တေယိုဝ်းၼႆၶႃႈဢေႃႈ။ ၶဝ်တေၸႂ်ႉသၢႆသိုၵ်းႁဝ်းၶႃႈ ၶိုၼ်းႁူၼ်ၵႂႃႇ ႁႂ်ႈမၼ်းပူၼ်ႉတၢင်းသႅင်ၵႅဝ်ႈၼႆၶႃႈ။ သၢႆသိုၵ်းၶဝ်ၼႆႉ ၶဝ်ဢမ်ႇပၼ်ၶၢတ်ႇၶႃႈ။ ၶဝ်ၸပ်းၸွမ်းၵူၼ်းႁဝ်းလူင်မႃးတိၵ်းတိၵ်းဢေႃႈၼႆ လၢတ်ႈၼႄၼင်ႇၼႆၶႃႈ။ ယဝ်ႉၵေႃႈ သိုပ်ႇလၢတ်ႈၼႄထႅင်ႈဝႃႈ မိူဝ်ႈလဵဝ် ၽူႈၵွၼ်းတပ်ႉႁဝ်း ၸဝ်ႈမႆႉၶဵဝ်တႄႉ ဢမ်ႇတူင်ႉတူဝ်လႆႈယဝ်ႉၶႃႈ။ ယွၼ်ႉသိုၵ်းၵူဝ်းၵၢင်ႉၶဝ် ဢိူမ်ႈမႃးၸွမ်းတိၵ်းတိၵ်းၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ သိုၵ်းၵူဝ်းၵၢင်ႉ MNDAA ၶဝ်ဝႅတ်ႉလွမ်ႉသိုၵ်းတႆး SSPP တီႈဝၢၼ်ႈႁူဝ်ၶၢႆးလႄႈ မႃးႁႅမ်ႁူဝ်ထႅဝ် SSPP ဢၼ်ပၵ်းဝႆႉတီႈၵဵတ်ႉလၢၼ်ႇၼမ်ႉမႃႉယဝ်ႉ။ မိူဝ်ႈဝၼ်းထီႉ 27 ၼႆႉသမ်ႉ ၶဝ်ဢဝ်ႁႅင်းသိုၵ်းၶဝ်ႈမႃးမိပ်ႇၸႂ်ႉ ၵူၼ်းသိုၵ်းႁဝ်းၶႃႈ ၶၢႆႉထွႆဢွၵ်ႇ တီႈတပ်ႉၼႃးၼၢင်းဢေႃႈ။ ၵွပ်ႈဝႃႈ ၵူၼ်းလူင်ၼမ်ႉမႃႉၼႆႉ ပႃးၸဝ်ႈၸႄႈဝဵင်းၼမ်ႉပွင်ႈ ၵုမ်းၵမ်ဝႆႉ လၢတ်ႈၼႄၼင်ႇၼႆ။ တင်ႈတႄႇၼႂ်းဝၼ်းထီႉ 27 လိူၼ်ဢေႇပရႄႇ ပီ 2025 တွၼ်ႈယၢမ်းၵၢင်ဝၼ်းၼၼ်ႉ မီးသိုၵ်းၵူဝ်းၵၢင်ႉ MNDAA ၶီႇၵႃးသွင်လမ်း လူတ်ႉၶိူင်ႈၼိုင်ႈလမ်း ဢၢင်ႈတေၶဝ်ႈၵႂႃႇၵူတ်ႇထတ်းတူၺ်း မေႃႇထၢၼ်ႇႁိၼ် ဢၼ်မီးႁိမ်းဝၢၼ်ႈၼမ်ႉမႃႉၼၼ်ႉသေ သမ်ႉၵႂႃႇၺႃးၵဵတ်ႉလၢၼ်ႇ သိုၵ်းတႆး SSPP ဢၼ်ပႂ်ႉဢဝ်ႁူမ်ႇလူမ်ႈဝႆႉ ၸွမ်းဝႆႉၼိူဝ်သဵၼ်ႈတၢင်းၶဝ်ႈတၢင်းဢွၵ်ႇၸူး တီႈၼႂ်းပိုၼ်ႉတီႈၼမ်ႉမႃႉၼၼ်ႉသေ ယွၼ်းလတ်းၽၢၼ်ႇၵဵတ်ႉလၢၼ်ႇ သိုၵ်းတႆး SSPP ၼႆသေတႃႉ ၵူၺ်းၵႃႈ ယူႇတီႈသိုၵ်း SSPP ဢၼ်ပႂ်ႉတီႈၵဵတ်ႉလၢၼ်ႇၼၼ်ႉသေ သမ်ႉဢမ်ႇပၼ်ၶႂၢင်ႉလတ်းၽၢၼ်ႇၵႂႃႇမႃးလႄႈ လႆႈမီးလွင်ႈထဵင်မေႃးၵၼ်လႄႈ ၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇမီးလွင်ႈတၢင်းႁၢၼ်ႉၸႂ် လႆႈၶိုၼ်းထွႆႁူၼ်လင်ဢွၵ်ႇၵႂႃႇသေ ၽၢႆႇသိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းၶဝ်ႈဢိူမ်ႈၸူး သိုၵ်းတႆး SSPP ဝႆႉလၢႆတီႈသေ တင်းသွင်ၽၢႆႇၵေႃႈ လႆႈမီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼႆ လႆႈႁူႉၸွမ်းလႅင်ႈၶၢဝ်ႇ ၼႃႈသိုၵ်း SSPP ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ တီႈၼႂ်းၸိုင်ႈတႆးပွတ်းႁွင်ႇၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်း တူင်ႉၼိုင်ယူႇသဝ်းဝႆႉသေ မိူၼ်ၼင်ႇ သိုၵ်းပလွင် TNLA လႄႈ သိုၵ်းၶၢင် KIA သိုၵ်းၵူဝ်းၵၢင်ႉ MNDAA သိုၵ်းတႆး SSPP ၶဝ်ၸိူဝ်းၼႆႉ ယွၼ်ႉၼႃႈတီႈၶဝ်သွၼ်ႉၵၼ်ဝႆႉလႄႈ ၵႆႉၵႆႉမီးလွင်ႈပၼ်ႁႃ ၼႃႈလိၼ်ၵဝ် ၼႃႈလိၼ်မႂ်းမႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ဢမ်ႇထၢတ်ႇၼႆယဝ်ႉ။